This is the Adventist World Radio, the Voice of Hope, KSDA, Agat, Guam. The following program is in Shan on 15610 kilohertz. မိူဝ်ႈလဵဝ် ဢၼ်ပွႆႇပၼ်ယူႇၼႆႉ ၸဝ်ႈၶရိၸ်ႈ တေၸႂ်ႉလူင်းမႃးလႄႈ မုင်ႈမွင်းမၼ်းၸဝ်ႈၶႃႈဢေႃႈ။ မူႇသုမ်းထုင်ႉ သိတ်ႉဝၼ်း ၵမ်သိၼ် ထႃႇဝရႃႉၽြႃးပဵၼ်ၸဝ်ႈၶႃႈဢေႃႈ။ AWR သဵင်လူမ်းတႆး ဢၼ်ပွႆႇပၼ်ယူႇၼႆႉ ၽြႃးဢၼ်ၸႅတ်ႈဢၼ်မၢၼ်ႇ တြႃးဢၼ်ၸႅတ်ႈဢၼ်မၢၼ်ႇလႄႈ ၼုၵ်ႈၵပၢတ်ႈသေ ၵႂၢမ်းၽြႃးၵူႈၶမ်ႈ ပွႆႇပၼ်ယူႇၶႃႈယဝ်ႉ။ ၵူႈၵေႃႉ ဢွၼ်ၵၼ်ပႂ်ႉထွမ်ႇပၼ်သေၵမ်းၶႃႈ။ မႂ်ႇသုင်ၶႃႈ။ AWR သဵင်လူမ်းတႆး ဢၼ်ပွႆႇပၼ်ယူႇၼႆႉ ၵူႈၶမ်ႈ 6 မူင်းတေႃႇ 6 မူင်းၶႂၢႆး ပွႆႇပၼ်ယူႇၵူႈၶမ်ႈၶႃႈ။ ပီႈၼွင်ႉတႆးႁဝ်းၶႃႈ ပေႃးတေထွမ်ႇသဵင်လူမ်းတႆးၼႆ ၸဵၼ်ၾရီႇၶွၼ်ႇသီႇ 15610 မီႇတႃႇဝဵၼ်ႇ 19 ၶႃႈဢေႃႈ။ ပေႃးသင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶဝ် ၶႂ်ႈၵပ်းသိုပ်ႇမႃး ဢွင်ႈတီႈၵပ်းသိုပ်ႇၽူင်းပွႆႇသဵင်ႁဝ်းၶႃႈ AWR သျၢၼ်းဢသီႇသဵၼ်ႇမူး မြို့ပတ်လမ်း နှင်းခြေ နန်းထောင်း ရပ်ကွက်ကြီး 2 ပြင်ဦးလွင် ဝႃႈၼင်ႇၼႆၶႃႈ။ မၢႆၽူင်းသမ်ႉ ပေႃးသင်ၸိူဝ်ႉဝႃႈ ၶႂ်ႈသိုပ်ႇမႃး မၢႆၽူင်းၸိုင် 085-29779 ဝႃႈၼင်ႇၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ၶႂ်ႈၵပ်းသိုပ်ႇမႃးတူၺ်းတီႈ ဢီးမေးလ်ၼႆၵေႃႈၸိုင် shan@awrmyanmar.org ဝႃႈၼင်ႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ၶႂ်ႈၶိုၼ်းတူၺ်း ႁဵၼ်းလိၵ်ႈႁဝ်းၼႆၵေႃႈၸိုင် ၼႂ်းဝႅပ်ႉသၢႆႉၼႆႉ တေမီး awr.org ဝႃႈၼင်ႇၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ ၵူၼ်းမိူၼ်ၼႆႉ တေလၢတ်ႈပၼ်ၵႂႃႇ လွင်ႈယူႇလီ ဝၼ်းတၢႆႁဝ်းၶႃႈၼႆႉ တေႁဵတ်းၸိူင်ႉၼင်ႇႁိုဝ်ၶႃႈလႄႈ။ ၵူၼ်းတင်းၼမ်ၼႆႉ ဢမ်ႇယူႇလီ ၼၢဝ်ယူႇၼႆၵေႃႈ ဢမ်ႇပဵၼ်၊ လႆႈၼွၼ်းယူႇတီႈၼွၼ်း ဢမ်ႇလုၵ်ႉလႆႈၼႆၵေႃႈ ဢမ်ႇပဵၼ်။ လွင်ႈယူႇလီၼႆႉ မီးယူႇႁႃႉၼႆၵေႃႈ ဢမ်ႇၸႂ်ႈ ဢမ်ႇမီး။ ပိူဝ်ႈၼႆလႄႈ တၢႆယူႇပွတ်းၼိုင်ႈၼႆသေလႄႈ ပႂ်ႉဝၼ်းတၢႆယူႇၼႆၶႃႈဢေႃႈ။ ပိူဝ်ႈၼႆလႄႈ လွင်ႈဝၼ်းတၢႆၼႆႉ တေႁဵတ်းၸိူင်ႉၼင်ႇႁိုဝ်ၶႃႈလႄႈၼႆၶႃႈ။ တေမိူဝ်ႈၸိူင်ႉၼင်ႇ ၼမ်ႉႁွင်ႈယဝ်ႉ ပေႃးၼမ်ႉဢမ်ႇလႆလူင်းတႄႉ ပဵၼ်ၵႂႃႇ ၼမ်ႉတၢႆၶႃႈဢေႃႈ။ ၼူၵ်ႉဢွၼ်ႇၵေႃႈ ပေႃးဝႃႈသႂ်ႇဝႆႉၼႂ်းၶွၵ်ႈ ပေႃးမၼ်းဢမ်ႇလႆႈမဵၼ်ၼႆ ၸိုင်ၵႂႃႇ လွင်ႈဢၼ်မၼ်းမဵၼ်ၼႆႉ တေသုမ်းၵႂႃႇၼႆၶႃႈဢေႃႈ။ လွင်ႈတူင်ႉၼိုင်ၼႆႉ ပေႃးဝႃႈဢမ်ႇတူင်ႉၼိုင်ၼႆတႄႉ ပဵၼ်တူဝ်တၢႆၵႂႃႇၼႆၶႃႈဢေႃႈ။ ပေႃးၵူၼ်းႁဝ်းၶႃႈၼႆႉ ဢမ်ႇတူင်ႉၼိုင်သေ ယူႇၵႂႃႇတႄႉ တေပဵၼ်မိူၼ်ၸိူင်ႉၼင်ႇ ပႂ်ႉဝၼ်းတၢႆၼႆၶႃႈဢေႃႈ။ ၵူၼ်းႁဝ်းၼႆႉၵေႃႈ ပေႃးဝႃႈထဝ်ႈမႃး တေလႆႈပျေႃႇၸွမ်းလၢၼ်လိၼ်သေ တေလႆႈတူင်ႉၼိုင်သေၵႂႃႇၼႆၶႃႈဢေႃႈ။ လွင်ႈတူင်ႉၼိုင်ၼႆႉ ၵူႈၵေႃႉၼႆႉ ဢမ်ႇပေႃးႁဵတ်းၶႃႈယဝ်ႉ။ ၵူၼ်းႁဝ်းၵမ်ႈၽွင်ႈၼႆႉ ၼင်ႈသေႁဵတ်းၵၢၼ်ယဝ်ႉ ဢမ်ႇၶႂ်ႈလုၵ်ႉ ဢမ်ႇၶႂ်ႈတူင်ႉၼိုင်သေယူႇ လူဝ်ႇႁဵတ်းဢိတ်းၼိုင်ႈၵူၺ်းၵေႃႈ ၸႂ်ႉပိူၼ်ႈယဝ်ႉ ပေႃးမီးငိုၼ်းၼမ်ၼႃႇၵေႃႈ လႆႈယူႇၼိမ်ၼိမ်လီလီၼမ်ၼႃႇမႃးၶႃႈဢေႃႈ။ ၸၢတ်ႈပၢၼ်ၶိုၼ်ႈယႂ်ႇမႃးၵေႃႈ လွင်ႈႁဵတ်းၵၢၼ်ၵေႃႈ ဢမ်ႇပေႃးမီး ပေႃးလႆႈႁဵတ်းၵၢၼ်ၼႂ်းသူၼ်ၵေႃႈ ပိူၼ်ႈႁၼ်သေ ၵူဝ်ပိူၼ်ႈထၢင်ႇလဵၵ်ႉၼႆ ၸႂ်ၼႆႉထၢင်ႇယူႇလႄႈ ပေႃးဝႃႈ ၶႂ်ႈပဵၼ်ၵူၼ်းယူႇလီတႄႉ ၶုတ်းလိၼ်ၼႂ်းသူၼ်ႁဵတ်းသေ ႁဵတ်းႁႂ်ႈမၼ်းႁိူဝ်ႉဢိတ်းၼိုင်ႈလႄႈ ၶီႇသပဵင်းသေ ႁဵတ်းလွင်ႈဢဵၼ်ႁႅင်းလႄႈ ႁဵတ်းၸိူင်ႉၼင်ႇၼႆၵႂႃႇလႄႈ ဢၼ်ပဵၼ်ၼိူဝ်ႉၼူ 639 ၼႆႉ တူင်ႉၼိုင်မႃးၼႆၶႃႈဢေႃႈ။ ၼိူဝ်ႉၼူၼႆႉ ႁဵတ်းပၼ်လႆႈ လုပ်ႇဢၼ်သိုပ်ႇၵၼ်ပၢၵ်ႇပၢႆသေ ၼမ်ႉၼၵ်းပွင်ႇ 150 ၸိူဝ်းၼႆႉ ႁဵတ်းပၼ်လႆႈၼႆၶႃႈဢေႃႈ။ ၼိူဝ်ႉၼူ ဢမ်ႇပေႃးလဵၵ်ႉ ဢမ်ႇပေႃးယႂ်ႇ ဢၼ်ၼိုင်ႈၼႆႉ မီးသႄး 10 လၢၼ်ႉသေ ဢၼ်ပဵၼ်ၼိူဝ်ႉၼူသႄးၼႆႉ ၽၢႆလဵၵ်ႉဢွၼ်ႇမၼ်းမီး 400 ပၢႆသေ ပဵၼ်ဢၼ်ပဵၼ်ၽၢႆၸိူဝ်းၼၼ်ႉ ႁဵတ်းၵၢၼ်ပၼ်ၼိူဝ်ႉၼူၸိူဝ်းၼင်ႇၼႆၶႃႈ။ ပေႃးဝႃႈတူဝ်ၶိင်းႁဝ်းၶႃႈ တူင်ႉၼိုင်ၼႆ ဢၼ်ပဵၼ်ဢွၵ်ႉသီႇၵျႅၼ်ႇၼႆႉ လႆႈမႃးလႄႈ ပဵၼ်ဢႃႇႁႃႇရမႃးသေ လွင်ႈဢမ်ႇလီၸိူဝ်းၼႆႉ ဢဝ်ပၢႆႈပၼ်လႆႈသေဢမ်ႇၵႃး ပဵၼ်ဢႃႇယုင်ႇ ဢၼ်တႅၵ်ႇယၢႆႈၵႂႃႇၼႆႉ ႁႂ်ႈလီမႃးသေ သူးတုင်ပၼ်မႃးလႄႈ ႁဵတ်းပၼ်ႁႂ်ႈမၼ်းလီမႃးၼႆၶႃႈဢေႃႈ။ ပေႃးၼႆလႄႈ မၼ်းၶၢႆႉပၼ်လႆႈ ဝၼ်းတၢႆၼႆၶႃႈဢေႃႈ။ တီႈတူဝ်ၶၼ်ႇထႃႇၵူၼ်းႁဝ်းၶႃႈၼႆႉ မီးဢဵၼ်ဢႃႇယုင်ႇၼႆႉ သွင်တီႈၼႆၶႃႈ။ ဢၼ်ၼိုင်ႈၼႆႉသမ်ႉ ဢမ်ႇႁူႉသေပဵၼ်မႃး ဢၼ်ပဵၼ်ဢဵၼ်ဢႃႇယုင်ႇ၊ ဢၼ်ၼိုင်ႈသမ်ႉ ဢၼ်ႁႄႉထိုင်ပၼ် ဢၼ်ပဵၼ်ဢဵၼ်ဢႃႇယုင်ႇၼႆႉ ပဵၼ်ပႁူဝ်ဢႃႇယုင်ႇၼႆၶႃႈဢေႃႈ။ ဢၼ်ဢမ်ႇႁူႉသေပဵၼ်မႃး ဢဵၼ်ဢႃႇယုင်ႇၼႆႉသမ်ႉ မၼ်းၶျုပ်ႈထိင်းဝႆႉႁူဝ်ၸႂ် ဢဵၼ်လိူတ်ႈ ပွတ်ႇ ႁွင်ႈၶဝ်ႈ သႆႈၸိူဝ်းၼႆႉၼႆၶႃႈ။ ၶဝ်ၸိူဝ်းၼႆႉ ၵၢၼ်ဢၼ်ၶဝ်လူဝ်ႇႁဵတ်းၼၼ်ႉ ၶဝ်ႁဵတ်းၵူၺ်းၶဝ်ၼႆၶႃႈဢေႃႈ။ ၵိၼ်တၢင်းၵိၼ်ယဝ်ႉၵေႃႈ ဢမ်ႇလူဝ်ႇမႆႈၸႂ် တႃႇလွင်ႈၶဝ်၊ ၵၢၼ်ၽႂ်ၵၢၼ်မၼ်း ၶဝ်ႁဵတ်းၵႂႃႇၵူၺ်းၶဝ်ၶႃႈ။ ဢၼ်ပဵၼ်ဢဵၼ်ဢႃႇယုင်ႇၼႆႉသမ်ႉ မၼ်းထိုင်ၶျုပ်ႈပၼ် ဢဵၼ်လိူတ်ႈၼႆၶႃႈဢေႃႈ။ မိူဝ်ႈလဵဝ် ၶႃႈတေလၢတ်ႈၼႄပၼ်ၵႂႃႇ ပီႈၼွင်ႉႁဝ်းၶဝ် လွင်ႈတၢင်းႁူႉတၢင်းႁၼ်ၼႆၶႃႈဢေႃႈ။ လွင်ႈတၢင်းႁူႉတၢင်းႁၼ် တီႈၵိၼ်ႁႄႉၶူမ်းသေ ပဵၼ်တုမ်ႇလႅင်ၼႆႉ တေပဵၼ်မႃးၸိူင်ႉၼင်ႇႁိုဝ် လွင်ႈၼႆႉၶႃႈတေမွၵ်ႇလၢတ်ႈၼႄပၼ်ၵႂႃႇၶႃႈ။ ၵႆႇၵိၼ်ႁႄႉၼႆႉ ဢၼ်ပဵၼ်ႁူးႁိူဝ်ႇၼႆႉ ပိၵ်ႉလႄႈ ၵႆႇၵိၼ်ႁႄႉၼႆႉ ဢွၵ်ႇမႃးတုမ်ႇလႅင်သေ ၵႆႇၸဵပ်းပဵၼ်ယူႇၼႆၶႃႈဢေႃႈ။ ပဵၼ်သင်ႁူးႁိူဝ်ႇၼႆႉလႆႈပိၵ်ႉၼႆ ဢၼ်ပဵၼ်ၶူၼ်ၸိူဝ်းၼၼ်ႉ ဢမ်ႇဢွၵ်ႇသေယူႇလႄႈ လႆႈပဵၼ်ႁူးႁိူဝ်ႇၼႆႉပိၵ်ႉလႆႈယူႇၶႃႈ။ ဢမ်ႇၼၼ်ၵေႃႈ မၼ်းတေမီးယူႇသေလွင်ႈလွင်ႈၵေႃႈ ပဵၼ်ယူႇလႆႈၶႃႈ။ ၼုင်ႈသိူဝ်ႈၶူဝ်းၵႅပ်ႈ ဢမ်ႇၼၼ်ၵေႃႈ မႆႈပူၼ်ႉလိူဝ်သေ သိူဝ်ႈၼႆႉ ႁိူဝ်ႇယမ် ပဵၼ်လႆႈႁူးႁိူဝ်ႇပိၵ်ႉၼႆႉ တႃးၵရၢမ်ႇပၢင်ႇတႃႇ ၸိူဝ်းၼႆႉလႄႈ ၶၢဝ်းယၢမ်းပဵၼ်ယူႇၸိူဝ်းၼင်ႇၼႆ ဢမ်ႇတႃးသင်သေယူႇတႄႉ လီသေပိူၼ်ႈၼႆၶႃႈဢေႃႈ။ လွင်ႈၽႃၶူၼ်ၵိၼ်ႁႄႉ တႆႈၵိၼ်ႁႄႉ ၼိူဝ်ႉၼင်မၼ်းၼႆႉ တိူဝ်းမၢတ်ႇငၢႆႈၶႃႈဢေႃႈ။ လွင်ႈၼႆႉ ႁႂ်ႈၵိၼ်ႁႄႉၼႆႉ ပဵၼ်လွင်ႈလမ်ၼႆႉ ပႃးဢၼ်ၼိုင်ႈၼႆႉၵေႃႈ တႆႈၵိၼ်ႁႄႉၼႆႉ ႁႂ်ႈဢမ်ႇလႆႈတိူဝ်းမၢတ်ႇ ၽွင်းယၢမ်းဢမ်ႇပႆႇ ၽႃၶူၼ်ၵိၼ်ႁႄႉ လွင်ႈၽႃၶူၼ်ၵရၢမ်ႇ ဢမ်ႇၼၼ်ၵေႃႈ လူဝ်ႇတႃးပၼ်ၵူၼ်းတီႈၼႃႈ ၸႂ်ႉလွင်ႈၼၼ်ႉၶႃႈလႄႈ။ လွင်ႈထၢတ်ႈဢမ်ႇမႅၼ်ႈ လွင်ႈထၢတ်ႈၼႆႉဢမ်ႇမႅၼ်ႈလႄႈ တီႈတႆႈၵိၼ်ႁႄႉၼႆႉ မၼ်းဢွၼ်ႇဢွၵ်ႇလႆႈ တုမ်ႇလႅင်ၶႃႈဢေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ လွင်ႈထၢတ်ႈၼႆႉဢမ်ႇမႅၼ်ႈ ဢမ်ႇမိူၼ်ၵၼ်။ လွင်ႈၼႆႉ တၢင်းၵဝ်ထၢတ်ႈၼႆႉ ဢမ်ႇမႅၼ်ႈၵဝ်ၼႆႉ လွင်ႈၼႆႉဝႄႈပႅတ်ႈၶႃႈလႄႈ ပဵၼ်လွင်ႈထူၺႃးပွတ်ႈၺႃး တႆႈလမ်းမိုဝ်းၼႆႉၵေႃႈ သေ တီႈတႄႉၶႃႈၼႆႉ မၼ်းပဵၼ်တီႈဢၼ်ထူၺႃးၽွတ်ႈၺႃးၼၼ်ႉ ၼမ်သေပိူၼ်ႈၶႃႈဢေႃႈ။ လွင်ႈၸိူဝ်းၼႆႉ ထူၺႃးၽွတ်ႈၺႃးၼမ်သေလႄႈ လႆႈပဵၼ်ဢွၵ်ႇတုမ်ႇလႅင်သေ ပဵၼ်တုမ်ႇၶူမ်းၼႆၶႃႈ။